ဢေႃႈၶႃႈ မႂ်ႇသုင် တူင်ႉတၢင်းမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉႁဝ်းၵေႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထူပ်းၵၼ် ၼႂ်းဝၼ်းထီႉ 8 လိူၼ်ထီႉ 9 ပီ 2025 ၶၢဝ်းယၢမ်းၵၢင်ဝၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထူပ်းၵၼ် ၼႂ်းဝၼ်းၸၼ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီးတင်းႁူဝ်ၶေႃႈၶၢဝ်ႇ ၸုမ်းၵူၼ်းၼုမ်ႇ ၼႂ်းဝဵင်းတၢင်ႉယၢၼ်း ၶိုၼ်းမၢင်ႁူဝ်ၵၼ်သေ ၺႃးပလိၵ်ႈၶဝ် ၺွပ်းယဝ်ႉ ၶိုၼ်းဢဝ်လႆႈဢၢပ်ႈပၼ် ၼႂ်းမိုဝ်းသိုၵ်းၸိုင်ႈတႆး SSPP/SSA ဝႃႈၼႆၶႃႈဢေႃႈ။ ဢေႃႈၶႃႈ တီႈၼႂ်းၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၼၼ်ႉ မီးၸုမ်းၵူၼ်းၼုမ်ႇသွင်ၸုမ်း ဢမ်ႇမီးလွင်ႈႁၢၼ်ႉၸႂ်တေႃႇၵၼ်သေ လႆႈၶိုၼ်းၵႂႃႇႁူပ်ႉၵၼ်ၶူဝ်ယၢဝ်းၼၼ်ႉသေ လႆႈထုၵ်ႇၸုမ်းပလိၵ်ႈၶဝ် တီႉၺွပ်းဢဝ်ၵႂႃႇသေယဝ်ႉ ၶိုၼ်းဢဝ်လႆႈဢၢပ်ႈပၼ် ၼႂ်းမိုဝ်းၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး SSPP/SSA ၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ မိူဝ်ႈဝႃးၼႆႉ ဝၼ်းထီႉ 6 လိူၼ်ထီႉ 9 ပီ 2025 ၶၢဝ်းယၢမ်းတၢမ်းၶမ်ႈ မီးလုၵ်ႈဢွၼ်ႇၸၢႆး တီႈၼႂ်းဝဵင်းတၢင်ႉယၢၼ်း လႄႈ လုၵ်ႈဢွၼ်ႇၸၢႆးပဵင်းမူင်ႈ ဝၢၼ်ႈၵၢတ်ႇတူင်ႇ ဝဵင်းတၢင်ႉယၢၼ်း ၶိုၼ်းႁွင်ႉထူပ်း မၢင်ႁူဝ်ၵၼ် တီႈတၢင်းၵႃး ႁိမ်းဝၢၼ်ႈၶူဝ်ယၢဝ်း ဢိူင်ႇၶူဝ်ယၢဝ်းၼၼ်ႉဢေႃႈ။ ၸုမ်းၵူၼ်းၼုမ်ႇၼႂ်းဝၢၼ်ႈၵၢတ်ႇတႄႉ မီး 17 ၵေႃႉ၊ ၸုမ်းၵူၼ်းၼုမ်ႇၼႂ်းဝဵင်းသမ်ႉ 15 ၵေႃႉ၊ ႁူမ်ႈၵၼ်မီးယူႇ 32 ၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၽွင်းၶဝ်တိုၵ်ႉတေမၢင်ႁူဝ်ၵၼ်ယူႇၼၼ်ႉ ၽၢႆႇပလိၵ်ႈယႄးၶဝ် ၶဝ်ႈမႃးတီႉၺွပ်းဢဝ်ၵႂႃႇ ဢဝ်ၶဝ်ၵႂႃႇတင်းမူတ်းဢေႃႈ ဝႃႈၼႆဢေႃႈၶႃႈ။ ယဝ်ႉ သိုပ်ႇလၢတ်ႈၼႄထႅင်ႈဝႃႈ ၽွင်းပလိၵ်ႈၶဝ် တိုၵ်ႉဢၢင်ႈတေဢဝ်ၵႂႃႇသႂ်ႇၶွၵ်ႈယူႇၼၼ်ႉ ယူႇၵမ်းၼိုင်ႈ ဢၼ်ပဵၼ်ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး SSPP/SSA ၶဝ် ဢၼ်ပဵၼ်ႁူဝ်ဢိူင်ႇ ၸိုဝ်ႈႁွင်ႉ ၸၢႆးဝၼ်းလိူၼ် ဢၼ်ယူႇတီႈဝၢၼ်ႈၶူဝ်ယၢဝ်းၼၼ်ႉ ၶိုၼ်းမႃးယွၼ်းဢဝ်တူဝ် ၸုမ်းၵူၼ်းၼုမ်ႇႁၢႆႉၸိူဝ်းၼၼ်ႉ တီႈႁူင်းပလိၵ်ႈယႄးၶဝ် ဢဝ်ၵႂႃႇၸွမ်းၶဝ်တင်းမူတ်းသေယဝ်ႉ ၶိုၼ်းဢဝ်ပိုၼ်းတူဝ် တီႈယူႇၽႂ်မၼ်းသေ ၶိုၼ်းႁႂ်ႈႁွင်ႉ ဢၼ်ပဵၼ်ပူႇၵႄႇဝၢၼ်ႈ လႄႈ ၽူႈမၢႆဝၢၼ်ႈ ႁႂ်ႈၵႂႃႇထွၵ်ႈၶၢမ်ႇဢဝ် ဝႃႈၼႆဢေႃႈ။ ဢေႃႈၶႃႈ သင်ဝႃႈ ပူႇၵႄႇဝၢၼ်ႈ ဢမ်ႇၵႂႃႇထွၵ်ႈၶၢမ်ႇဢဝ် ပေႃးၼႆၸိုင် တႄႉတေဢဝ်ၸိူဝ်းၶဝ် ၵႂႃႇႁဵတ်းသိုၵ်းတင်းမူတ်း ဝႃႈၼႆဢေႃႈ။ ဢေႃႈၶႃႈ လၢတ်ႈၼႄၼင်ႇၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ သိုပ်ႇလၢတ်ႈၼႄထႅင်ႈဝႃႈ မိူဝ်ႈၽၢႆႇသိုၵ်းတႆး SSPP/SSA ၶဝ်လၢတ်ႈမႃးတႄႉဝႃႈ ဢမ်ႇလူဝ်ႇသဵင်ႈငိုၼ်းသင် မႃးထွၵ်ႈၶၢမ်ႇသေ ဢဝ်မိူဝ်းလႆႈယဝ်ႉၼႆဝႃႈ။ ၵူၺ်းၵႃႈ လွင်ႈၼႆႉ ၽိူဝ်ႇထိုင်တီႈပူႇၵႄႇဝၢၼ်ႈၶဝ် ၵႂႃႇထွၵ်ႈၶၢမ်ႇယဝ်ႉ ႁႂ်ႈသႂ်ႇပၼ် ၵႃႈၶူဝ်းသိုၵ်း ၼိုင်ႈၵေႃႉလႂ်ၼိုင်ႈၸုမ်ႇၼႆၶႃႈဢေႃႈၶႃႈ။ ယဝ်ႉၵေႃႈ ၸၢႆးမွၼ်းလိူၼ် ၶိုၼ်းသိုပ်ႇလၢတ်ႈထႅင်ႈဝႃႈ ၵႃႈၶူဝ်းသိုၵ်းၸိူဝ်းၼၼ်ႉ တၵ်းတေလႆႈႁႂ်ႈမိူဝ်းသႂ်ႇတီႈႁိူၼ်းမၼ်း ၼိုင်ႈၵေႃႉလႂ် ႁႂ်ႈသႂ်ႇပၼ် 300,000 ပျႃး ပႃးၵူႈၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ပေႃးဢမ်ႇသႂ်ႇ တၵ်းတေလႆႈႁဵတ်းသိုၵ်း ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈ ယွၼ်းၵႃႈၶူဝ်းသိုၵ်းၼႆႉတႄႉ ဢၼ်ပဵၼ်ၽၢႆႇၽူႈၸတ်းၵၢၼ်ၸႄႈဝဵင်းၶဝ် လႄႈ ၽူႈၸတ်းၵၢၼ်ၸႄႈတွၼ်ႈၶဝ် ဢမ်ႇပႆႇလႆႈႁူႉၸွမ်းသေသင်သေ သေလွင်ႈဢၼ်ၼႆႉ ႁဵတ်းႁႂ်ႈ ႁဵတ်းႁွတ်ႈလူင်ၵႂႃႇၸိူင်ႉၼႆ ၼႆႉမၼ်းဢမ်ႇထုၵ်ႇ မၼ်းဢမ်ႇတူၵ်းထုၵ်ႇၶႃႈ။ တေမိူၼ်လၢႆးဢၼ်ဝႃႈ တီႉဢဝ်ၸိူဝ်းၶဝ်ၵႂႃႇသေ ယွၼ်းၵႃႈထုတ်ႇတူဝ် ပႅၼ်ႇပေႉသွႆး ဢၼ်ဝႃႈၼၼ်ႉၵူၺ်း။ သင်ဝႃႈ ဢဝ်ၵႂႃႇႁဵတ်းသိုၵ်းတႄႉတႄႉလီယူႇ ယူႇတီႈၵဝ်ၶႃႈၵေႃႈ တိုၼ်းပၼ်ႁႅင်းၸႂ်ယူႇၶႃႈဢေႃႈ။ ဢေႃႈၶႃႈ ၵူၺ်းၵႃႈ သေဢမ်ႇသမ်ႉႁဵတ်းၸိူင်ႉၼႆတႄႉ မၼ်းထုၵ်ႇတူၵ်းတႃၵူၼ်းမိူင်းလႄႈ ၸိုဝ်ႈသဵင်ၸဝ်ႈၵဝ်ႇလႄႈ မူႇၸုမ်းၶႃႈ လၢတ်ႈၼႄၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ မီးၵူၼ်းလၢႆလၢႆၸၢဝ်းၶိူဝ်း ယူႇသဝ်းႁူမ်ႈၵၼ်ဝႆႉသေ ပဵၼ်ဝဵင်းဢၼ်မူၼ်းၵူၼ်းၵိုၼ်းဝဵင်းၼိုင်ႈ မီးတပ်ႉသိုၵ်းမႃႉလႄႈ သိုၵ်းဝႃႉဝႆႉသေဢမ်ႇၵႃး သိုၵ်းၸိုင်ႈတႆးၵေႃႈ တူင်ႉၼိုင်ဢုပ်ႉပိူင်ႇၽွင်းငမ်းဝႆႉမိူၼ်ၵၼ်သေ ၼႂ်းပီၼႆႉ သိုၵ်းဝႃႉလႄႈ သိုၵ်းတႆး ၼႂ်းပိုၼ်ႉၼႆႉၵေႃႈ မီးလွင်ႈႁိမ်ၵၼ်ၵဵပ်းသိုၵ်းသေ ၵူၼ်းၵမ်ႈပႃႈၼမ် ဢမ်ႇၶႂ်ႈၶၢမ်ႇႁဵတ်းသိုၵ်းတၢင်ႇၸၢဝ်းၶိူဝ်းလႄႈ ပႃးပၼ်ၵၼ်ၵႂႃႇႁဵတ်းသိုၵ်းတႆး ၼပ်ႉႁူဝ်ပၢၵ်ႇမၼ်းဢေႃႈ ဝႃႈၼႆဢေႃႈၶႃႈ။ ယိၼ်းၸူမ်းၽူႈၵမ်ႉထႅမ်လႄႈ ပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶွင် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ လႆႈပိုင်ႈဢိင်မႃးတီႈငဝ်းလႅင်းႁုင်ႈမႂ်ႇၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈယူႇလီမီးငိုၼ်း ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။